သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၶိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးႁူပ်ႉထူပ်းၵၼ်ၸွမ်းၶႃႈႁဝ်း ယိင်းငိုၼ်းႁွမ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ 6 မိၼိတ်ႉ ပဵၼ်ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈ။ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2025 ပီတႆးႁဝ်းၶႃႈ 2119 ၼီႈ လိူၼ် 5 မႂ်ႇ 12 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ မႃးႁူပ်ႉမႃးထူပ်းၵၼ် ပဵၼ်တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁၢင်ႈႁႅၼ်းၶၢဝ်ႇငၢဝ်း လၢႆဢၼ်လၢႆလွင်ႈမႃး တေပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ လႆႈႁပ်ႉငိၼ်းထွမ်ႇၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ႁႅင်းၼႆၵေႃႈ တွင်ႈတၵ်ႉမႃးဝႆႉလႆႈ တီႈၼႂ်းၶွမ်းမႅၼ်ႉႁဝ်းၼႆၶႃႈဢေႃႈ။ သဵင်ႁဝ်းၶႃႈ ၸွင်ႇလင်လီ ၸွင်ႇလွႆးၵႂႃႇႁႅင်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ တွင်ႈတၵ်ႉဢုပ်ႇလၢတ်ႈမႃးဝႆႉလႆႈ ယဝ်ႉၵေႃႈ ၸွႆႈသျႄးပၼ်ပၢႆးယႂ်ႇၼမ်သေၵမ်း ၵူႈတီႈၵူႈတၢင်းၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း ၼႂ်းမိူင်းတႆးႁဝ်း ဢွၼ်တၢင်းၼႆၶႃႈဢေႃႈ။ ၵၢင်ႉၵႄႇဝဵင်းတူၼ်ႈတီး ၸႂ်ႉၵူၼ်းမိူင်းၸူၵ်းမႄး တႃႇႁၢပ်ႇၵၢၼ်သိုၵ်းမၢၼ်ႈ ၸုပ်ႈ 12။ တႃႇႁၢပ်ႇၵၢၼ်သိုၵ်းမၢၼ်ႈ ၸုပ်ႈ 12 ၼႆႉ ၵၢင်ႉၵႄႇၼႂ်းပွၵ်ႉဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၸႂ်ႉၵူၼ်းမိူင်းၸူၵ်းမႄး ၽႂ်ၸူၵ်းလႆႈၵေႃႈ တၵ်းလႆႈၵႂႃႇၽိုၵ်းၵၢၼ်သိုၵ်း ငိူင်ႉဝႄႈဢမ်ႇလႆႈ။ ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် ၵၢင်ႉၵႄႇၼႂ်းပွၵ်ႉ ရတၼႃႇသီႇရိ ၵျွင်းၵျီးသူး သဵင်ႇပၢၼ်း ဝဵင်းတူၼ်ႈတီး ႁွင်ႉဢဝ်ၵူၼ်းၼုမ်ႇ ၸိူဝ်းပႃးၼႂ်းသဵၼ်ႈၸိုဝ်ႈ တႃႇႁၢပ်ႇၵၢၼ်သိုၵ်းၼၼ်ႉသေ ႁႂ်ႈမႃးၸူၵ်းမႄး တႃႇၽိုၵ်းၵၢၼ်သိုၵ်း ၸွမ်းသိုၵ်းမၢၼ်ႈ ၸုပ်ႈထီႉ 12။ မိူဝ်ႈၸုပ်ႈပူၼ်ႉမႃးၼၼ်ႉ ဢမ်ႇလႆႈၸူၵ်းမႄး တိုၵ်ႉမႃးလႆႈၸူၵ်း ၵမ်းၸုပ်ႈၼႆႉၵူၺ်းၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ပူၼ်ႉမႃးဝၼ်းထီႉ 5 ယၢမ်းၵၢင်ၼႂ်ၼၼ်ႉၵေႃႈ ၵၢင်ႉၵႄႇၼႂ်းပွၵ်ႉ ရတၼႃႇသီႇရိ ႁွင်ႉပၢင်ၵုမ် တႃႇၸူၵ်းမႄး ၵူၼ်းၼႂ်းပွၵ်ႉ ဢွၼ်ၵၼ်သၢၼ်ၶတ်းလႄႈ ဢဝ်ၵၢတ်ႈၵႂႃႇပႅတ်ႈ။ တီႈပွၵ်ႉၵၢၼ်ႇၸီးသမ်ႉ မၢင်လိူၼ်ၸႂ်ႉၸူၵ်းမႄး မၢင်လိူၼ်သူင်ႇလိၵ်ႈထိုင်ႁိူၼ်း။ ၵူၼ်းၸိူဝ်းဢမ်ႇမီးလုၵ်ႈၸၢႆး သႅၼ်းပၢၼ်ႁၢပ်ႇၵၢၼ်သိုၵ်းၵေႃႈဢမ်ႇလွတ်ႈ လႆႈပၼ်ငိုၼ်းတႃႇၵမ်ႉၸွႆႈၵူၼ်းႁၢပ်ႇၵၢၼ်သိုၵ်း ၼိုင်ႈလိူၼ်လႆႈပၼ် 50,000 ပျႃး လႆႈပၼ်ၵူႈလိူၼ်။ ၵူၼ်းၼုမ်ႇၸိူဝ်းလႆႈၵႂႃႇၽိုၵ်းၵၢၼ်သိုၵ်းၸွမ်းသိုၵ်းမၢၼ်ႈၼၼ်ႉ ထုၵ်ႇသူင်ႇတူဝ်ၵႂႃႇၼႃႈသိုၵ်းသေ ၵႂႃႇတၢႆၼႃႈသိုၵ်းတင်းၼမ် ႁဵတ်းႁႂ်ႈပေႃႈမႄႈၵူၼ်းၼုမ်ႇၼႂ်းပွၵ်ႉ ဢမ်ႇၶႂ်ႈသူင်ႇၵႂႃႇၽိုၵ်းၵၢၼ်သိုၵ်း မၢင်ၸိူဝ်းၵေႃႈငိူင်ႉပၢႆႈၼႆၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ပၵ်းပိူင်ႁၢပ်ႇၵၢၼ်သိုၵ်းသေ တဵၵ်းၶၢၼ်းတီႉၺွပ်းၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်းယဝ်ႉၵႂႃႇ ၸုပ်ႈထီႉ 11 ယဝ်ႉၼႆၶႃႈ။ သိုၵ်းမၢၼ်ႈလၢႆႈၵႅမ်ႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ၼႆႉ ၽူႈၼမ်းၼႂ်းၾၢႆႇၵၢၼ်ဢုပ်ႉပိူင်ႇသိုၵ်းမၢၼ်ႈ ၸွမ်သိုၵ်းလူင် ဢွင်ႇလိၼ်းတူၺ်း ပိုၼ်ၽၢဝ်ႇလူင်းလၢႆးမိုဝ်း မွပ်ႈပုၼ်ႈၽွၼ်းပၼ် ဢူးတၢၼ်းသူဝ်း ၽူႈၶဝ်ႈၸုမ်းၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ၶိုၼ်ႈပဵၼ်ၵႅမ်ႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်ၵႂႃႇ ၸွမ်းၼင်ႇ ပိူင်ငဝ်ႈပိုင်းမိူင်း 2008 တွၼ်ႈ 419 ၼၼ်ႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇဝႃႈ တႃႇၸတ်းႁဵတ်းပၢင်လိူၵ်ႈတင်ႈၵေႃႈ ၸမ်မႃးတိၵ်းတိၵ်းယဝ်ႉလႄႈ ၼင်ႇႁိုဝ်ၵၢၼ်ငၢၼ်းၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ပေႃးတေၶိုပ်ႈၼႃႈမႃး ၼင်ႇႁိုဝ်တေပဵၼ်တၢင်းၵမ်ႉထႅမ် တႃႇႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်ပႃးလႄႈ ၸင်ႇလႆႈမွပ်ႈမၢႆပၼ် ဢူးတၢၼ်းသူဝ်း ၶိုၼ်ႈၸၼ်ႉပဵၼ်ၵႅမ်ႁူဝ်ပဝ်ႈ ဝႃႈၼႆၶႃႈဢေႃႈ။ ၼင်ႇႁိုဝ်တေၸတ်းႁဵတ်းလႆႈပၢင်လိူၵ်ႈတင်ႈ ဢၼ်မီးလွင်ႈလွတ်ႈလႅဝ်းလႄႈ ၽဵင်ႇပဵင်းသေ ပဵၼ်မႃးပၢင်လိူၵ်ႈတင်ႈၸုမ်ႇၵူႈၼၼ်ႉ ၾၢႆႇသိုၵ်းမၢၼ်ႈၶႂ်ႈႁႂ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ႁဵတ်းၵႂႃႇၸွမ်းၾိင်ႈမိူင်းၶွင်ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ၸွမ်းၼင်ႇမၵ်းတၼ်းဝႆႉပၼ် ၼႂ်းပိူင်ငဝ်ႈပိုင်းမိူင်းလၵ်းမိူင်း 2008 ၼႆၶႃႈ။ တွၼ်ႈတႃႇတေပဵၼ်မႃးပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်ၼႆႉ ၾၢႆႇသိုၵ်းမၢၼ်ႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉ ၼႂ်းၵၢင်လိူၼ်မၢတ်ႉၶျ် လိူၼ်ထူၼ်ႈ 3 ပူၼ်ႉမႃးၼႆႉဝႃႈ တေဢၢၼ်းၸတ်းႁဵတ်းပၢင်လိူၵ်ႈတင်ႈၵႂႃႇ ႁႂ်ႈလႆႈၼႂ်းႁၢင်ပီ 2025 ဢမ်ႇၼၼ် ႁူဝ်ပီ 2026 လႄႈ ႁႂ်ႈပႃႇတီႇၵၢၼ်မိူင်း ၸိူဝ်းတေလူင်းလိူၵ်ႈတင်ႈၼၼ်ႉ ႁၢင်ႈႁႅၼ်းတူဝ်တၼ်းဝႆႉ ဝႃႈၼႆၶႃႈဢေႃႈ။ ယၢမ်းလဵဝ် ၽွင်းၵူၼ်းမိူင်းႁူပ်ႉၽေးသၽႃႇဝဢိင်သၼ်ႇလႄႈ ၽေးသိုၵ်းယူႇၼႆႉ ၾၢႆႇသိုၵ်းမၢၼ်ႈယင်းတိုၵ်ႉသိုပ်ႇယိုၼ်ယၼ် တေၸတ်းပၢင်လိူၵ်ႈတင်ႈထႅင်ႈ ယူႇၼႆၶႃႈ။ ၵႃးလူင်လမ်းၼိုင်ႈ ပိၼ်ႈတူၵ်းႁူၺ်ႈ တီႈၵဵင်းတုင် တၢႆၸဵတ်းၵေႃႉ။ ဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ 10 မူင်းၶိုင်ႈ ၵႃးလူင်လမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈတူၵ်းႁူၺ်ႈ ၼိူဝ်သဵၼ်ႈတၢင်းၵဵင်းတုင် တူၼ်ႈတီး ၸိုင်ႈတႆးပွတ်းဢွၵ်ႇ ၵူၼ်းလူႉတၢႆၸဵတ်းၵေႃႉ မၢတ်ႇၸဵပ်းသၢမ်ၵေႃႉ ၼႂ်းၼၼ်ႉပႃးမႄႈမၢၼ်းၵေႃႉၼိုင်ႈ။ ပဵၼ်ၵႃးလူင်တၢင်ႇၵူၼ်း ရူဝ်ႇသႃႇ လမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈတူၵ်းႁူၺ်ႈၵႂႃႇ ႁိမ်းမၢႆလၵ်း 366 မၢႆၸိုၼ်း 67 တီႈတၢင်းလူင်းလွႆ သပႄႇသျႄႇ ၼႂ်းၸႄႈဝဵင်းၵဵင်းတုင်။ ၵူၼ်းလူႉတၢႆမၢတ်ႇၸဵပ်းၼၼ်ႉ ယူႇတီႈၸုမ်းပရႁိတ ၼႂ်းပိုၼ်ႉတီႈ ၸွႆႈသူင်ႇဝႆႉႁူင်းယႃယဝ်ႉ ဝႃႈၼႆၶႃႈဢေႃႈ။ ပူၼ်ႉမႃးဝၼ်းထီႉ 20 လိူၼ်မၢတ်ႉၶျ် လိူၼ်ထူၼ်ႈ 3 ၼၼ်ႉၵေႃႈ ၵႃးလမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈၶွမ်ႈတီႈလွႆသပႄႇသျႄႇ ၼိူဝ်သဵၼ်ႈတၢင်းၵဵင်းတုင် တူၼ်ႈတီး တီႈပွတ်းဢွၵ်ႇၶူင်း ၵူၼ်းတၢႆၵေႃႉၼိုင်ႈ မၢတ်ႇၸဵပ်းသၢမ်ၵေႃႉ။ မိူၼ်ၼႆ ၼႂ်းႁူဝ်လိူၼ်ၼၼ်ႉၵူၺ်းၼင်ႇၵဝ်ႇ ၵႃးလူင်တၢင်ႇၵူၼ်း GI Express ပိၼ်ႈတူၵ်းႁူၺ်ႈ တီႈလွႆသပႄႇသျႄႇ ၸႄႈဝဵင်းၵဵင်းတုင် ၵူၼ်းတၢႆၸဵတ်းၵေႃႉ မၢတ်ႇၸဵပ်း 25 ၵေႃႉ ၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၵႃးဢၼ်လႅၼ်ႈၸွမ်းသဵၼ်ႈတၢင်းတူၼ်ႈတီးၵဵင်းတုင် တိုၵ်းသူၼ်းလၢတ်ႈဝႆႉဝႃႈ ယွၼ်ႉသဵၼ်ႈတၢင်းၵႅပ်ႈ တၢင်းငွၵ်းၼမ် တၢင်းၶိုၼ်ႈတၢင်းလူင်း ၸၼ်ႁႅင်းလႄႈ သင်တေၵႂႃႇသဵၼ်ႈတၢင်းၼၼ်ႉ ထုၵ်ႇလီထတ်းလူတ်ႉၵႃးၸဝ်ႈၵဝ်ႇလီလီ ႁေႃႈၶပ်းလွႆးလွႆး ၼင်ႇႁိုဝ်တေလွတ်ႈၽေး ဝႃႈၼႆၶႃႈ။ ၾူၼ်ၸၢင်ႈတူၵ်းၼမ်ႁႅင်း ၼႂ်းမိူင်းမၢၼ်ႈ ပတ်းပိုၼ်ႉဢိၵ်ႇပႃးမိူင်းတႆး ႁႂ်ႈၾၢင်ႉၽေးလိၼ်ၵူၼ်ႇၼမ်ႉၼွင်း။ ၼႂ်းဝၼ်းထီႉ 11 ထိုင်ဝၼ်းထီႉ 16 လိူၼ်ဢေႇပရႄႇ လိူၼ်ထူၼ်ႈ 4 ၼႆႉ တူဝ်ႈမိူင်းမၢၼ်ႈပတ်းပိုၼ်ႉ ၾူၼ်တေတူၵ်းႁႅင်းပဵၼ်တီႈ ထုၵ်ႇလီၾၢင်ႉပႃးၽေးၼမ်ႉလူၵ်ႈၼမ်ႉၼွင်း လိၼ်ၵူၼ်ႇပင်းၸိူဝ်းၼႆႉၼႆ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 9 လိူၼ်ဢေႇပရႄႇ မိူဝ်ႈၼႆႉ ၼင်ႇၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 9 မိူဝ်ႈၼႆႉ တေႃႇထိုင်ဝၼ်းထီႉ 10 မိူဝ်ႈၽုၵ်ႈ ယၢမ်းၵၢင်ၼႂ် ၾူၼ်တေတူၵ်းႁၢင်ႇႁၢင်ႇ တူဝ်ႈမိူင်းမၢၼ်ႈပတ်းပိုၼ်ႉ။ တႄႇဢဝ်ဝၼ်းထီႉ 11 ထိုင်ဝၼ်းထီႉ 16 သမ်ႉ ၾူၼ်တေတူၵ်းထီႇထီႇ မၢင်ပိုၼ်ႉတီႈ ၾူၼ်တေတူၵ်းႁႅင်းၼႆ ၾၢႆႇၾိင်ႈၾႃႉၾူၼ်လူမ်း လၢမ်းၶၢတ်ႈဝႆႉ ၼင်ႇၼႆၶႃႈဢေႃႈ။ ပိုၼ်ႉတီႈၸိူဝ်းၺႃးၽေးၽႅၼ်ႇလိၼ်ဝႆ ႁၢဝ်ႈႁႅင်းဝႆႉ ၼႂ်းဝၼ်းထီႉ 28 ပူၼ်ႉမႃးၼၼ်ႉၵေႃႈ ႁႂ်ႈဢွၼ်ၵၼ်ၾၢင်ႉပႃးၽေးလိၼ်ၵူၼ်ႇပင်းၼႆ ၽူႈလူင်ႉလႅၼ်ႇၶဝ်ၵေႃႈ ပၼ်ၾၢင်ႉဝႆႉထႅင်ႈ ၼင်ႇၼႆ။ ဝၢႆးလင်ၽႅၼ်ႇလိၼ်ဝႆယဝ်ႉ လႆႈႁၼ်လိၼ်ၵူၼ်ႇပင်းၵႂႃႇ ပဵၼ်လုၵ်းယႂ်ႇလူင် တီႈၼႂ်းမိူင်းယၢင်းလႅင်လႄႈ ၼႂ်းမႄႈႁွင်ႈသွၼ် မိူင်းထႆးၸိူဝ်းၼႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ မီးလွင်ႈၸိူင်ႉႁိုဝ်ၵေႃႈ တူင်ႉတၵ်ႉဝႆႉတီႈၼႂ်းၶွမ်းမႅၼ်ႉၼႆၶႃႈဢေႃႈ။ သင်ဝႃႈၶၢဝ်ႇငၢဝ်းႁဝ်းၶႃႈ သုတ်းယဝ်ႉၵႂႃႇၸိုင် တေမႃးလူဢၢၼ်ႇပၼ်ယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ တေလၢတ်ႈၶၢဝ်ႇဢွၼ်တၢင်းၼႆၶႃႈၼႃႇ။ မီးၸိူင်ႉႁိုဝ်ၵေႃႈ လၢတ်ႈလႆႈၼႆၶႃႈဢေႃႈ။ သိုပ်ႇထႅင်ႈသေ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်းၵေႃႈ တိုၵ်ႉတေၵိုတ်းယူႇသွင်ႁူဝ် ပဵၼ်ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈဢေႃႈ။ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ၶူဝ်းႁႄႈတီႈႁိူဝ်းၺွပ်းပႃမိူင်းမၢၼ်ႈ။ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ၶူဝ်းႁႄႈတီႈႁိူဝ်းၺွပ်းပႃမိူင်းမၢၼ်ႈလမ်းၼိုင်ႈ ႁိမ်းတႃႈၼမ်ႉရၼွင်း လႅၼ်ၶႅၼ်ၼမ်ႉမိူင်းမၢၼ်ႈ မိူင်းထႆး။ ၼႂ်းဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ၼၼ်ႉ ပလိၵ်ႈၾၢႆႇဢဝ်ႁူမ်ႇလူမ်ႈတႃႈၼမ်ႉရၼွင်း မိူင်းထႆး မီးလွင်ႈထၢင်ႇထိူမ် ႁိူဝ်းၺွပ်းပႃမိူင်းမၢၼ်ႈလမ်းၼိုင်ႈသေ ၵူတ်ႇထတ်းထူပ်းႁၼ်ၶူဝ်းႁႄႈ တေႃႉတၢင်ႇမႃးၼႂ်းႁိူဝ်းတင်းၼမ်။ ၶူဝ်းႁႄႈၸိူဝ်းၼၼ်ႉ ၸႂ်ႉတိုဝ်းလႆႈ ၽွင်းမိူဝ်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ လုၵ်ႉတီႈၾင်ႇမိူင်းမၢၼ်ႈ ဢၼ်တေတေႃႉသူင်ႇပၼ်တီႈတႃႈၼမ်ႉရၼွင်း တီႈၼိုင်ႈ ၾင်ႇမိူင်းထႆးၼႆၶႃႈဢေႃႈ။ တႄႇႁူဝ်ပီ 2024 မႃးၼႆႉ သိုၵ်းမၢၼ်ႈယိုတ်းမိူင်း တိူဝ်းၶႂၢၵ်ႈသဵၼ်ႈတၢင်းၼမ်ႉ တႃႈၵုင်ႈၵေႃႇသွင် ရၼွင်း လႅၼ်ၶႅၼ်ၼမ်ႉမိူင်းမၢၼ်ႈ မိူင်းထႆးသေ တေႃႉသူင်ႇၶူဝ်းၵုၼ်ႇ ၶူဝ်းႁႄႈမႃး ဝႃႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶိုၼ်းဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း ၵမ်းလိုၼ်းသုတ်းၼႆၶႃႈ။ ဢေႃႈ ၼႆႉတႄႉၵေႃႈ တေပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈ။ ၸွမ်ၸိုင်ႈယူႇၶရဵၼ်း လၢတ်ႈတီႉၺွပ်းလႆႈ ၵူၼ်းၶႄႇသွင်ၵေႃႉ ဢၼ်ႁူမ်ႈသိုၵ်းရတ်ႉသျႃးသေ ၶဝ်ႈပၢင်တိုၵ်း။ ၸွမ်ၸိုင်ႈမိူင်းယူႇၶရဵၼ်း ၸလႅၼ်ႇသၵီး လၢတ်ႈဝႃႈ တီႉၺွပ်းလႆႈ ၵူၼ်းမိူင်းၶႄႇသွင်ၵေႃႉ ဢၼ်ယူႇၾၢႆႇတပ်ႉသိုၵ်းရတ်ႉသျႃးသေ ၶဝ်ႈပၢင်တိုၵ်းဝႆႉ ၼႂ်းပိုၼ်ႉတီႈတူၼ်ႇၺႅတ်ႉ ၼႂ်းၼႃႈတီႈမိူင်းယူႇၶရဵၼ်း။ လွင်ႈၼႆႉ ၸွမ်ၸိုင်ႈမိူင်းယူႇၶရဵၼ်း တႅမ်ႈတၢင်ႇပိုၼ်ၽႄႈဝႆႉ ၼႂ်းသိုဝ်ႇတူင်ႇဝူင်းမၼ်းၸၢႆး မိူဝ်ႈဝၼ်းထီႉ 8 လိူၼ်ဢေႇပရႄႇ မိူဝ်ႈဝႃး။ မၼ်းၸၢႆးတႅမ်ႈဝႆႉဝႃႈ တပ်ႉသိုၵ်းယူႇၶရဵၼ်း တီႉၺွပ်းလႆႈ ၵူၼ်းမိူင်းၶႄႇသွင်ၵေႃႉ ဢၼ်ယူႇၾၢႆႇတပ်ႉသိုၵ်းရတ်ႉသျႃးသေ ၶဝ်ႈပၢင်တိုၵ်း။ သိုၵ်းယူႇၶရဵၼ်း တီႉၺွပ်းလႆႈၶဝ်သွင်ၵေႃႉ ၼႂ်းပိုၼ်ႉတီႈတူၼ်ႇၺႅတ်ႉ ၼႂ်းၼႃႈတီႈမိူင်းယူႇၶရဵၼ်း တီႉၺွပ်းလႆႈပႃး ၽိုၼ်လိၵ်ႈလၢႆး ပပ်ႉယေးငိုၼ်း လႄႈ ၶေႃႈမုၼ်းသုၼ်ႇတူဝ်ၸိူဝ်းၼႆႉ။ လိူဝ်သေၶဝ်သွင်ၵေႃႉၼႆႉယဝ်ႉ ၼႂ်းပိုၼ်ႉတီႈဢၼ်ယူႇၶရဵၼ်းယိုတ်းသိမ်းလႆႈဝႆႉၸိူဝ်းၼၼ်ႉၵေႃႈ တီႉၺွပ်းလႆႈဝႆႉပႃး ၵူၼ်းမိူင်းၶႄႇထႅင်ႈ။ ယၢမ်းလဵဝ် တိုၵ်ႉသိုပ်ႇသွၵ်ႈႁႃၶေႃႈတွပ်ႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈဝႆႉယူႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ႁွင်ႈၵၢၼ်ၽွင်းလူင်ၾၢႆႇမိူင်းၼွၵ်ႈမိူင်းယူႇၶရဵၼ်းၵေႃႈ တိုၵ်ႉၵပ်းသိုပ်ႇတွင်ႈထၢမ်ဝႆႉတီႈ လူင်ပွင်ၸိုင်ႈမိူင်းၶႄႇ။ ၵူၼ်းမိူင်းၶႄႇသွင်ၵေႃႉ ဢၼ်တီႉၺွပ်းလႆႈဝႆႉၼၼ်ႉၵေႃႈ ဢဝ်ၵုမ်းၶင်တူဝ်ဝႆႉ ဢွင်ႈတီႈလွတ်ႈၽေးသေ သိုပ်ႇႁဵတ်းသၢင်ႈၵၢၼ်ၵူတ်ႇထတ်းဝႆႉယူႇၼႆ ၾၢႆႇမိူင်းယူႇၶရဵၼ်း ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ၶူဝ်းရီးယႃးႁွင်ႇၵေႃႈ သူင်ႇဢဵၼ်ႁႅင်းသိုၵ်းၼပ်ႉႁူဝ်မိုၼ်ႇ ၸွႆႈထႅမ်တပ်ႉသိုၵ်းရတ်ႉသျႃးဝႆႉ ၵူၺ်းၵႃႈမီးလွင်ႈပႅၵ်ႇပိူင်ႈၵၼ်။ မိူၼ်ၼင်ႇသိုၵ်းၶူဝ်းရီးယႃးႁွင်ႇၼႆႉ တိုၵ်းသိုၵ်းၸွႆႈရတ်ႉသျႃး ၼႂ်းပိုၼ်ႉတီႈၵႃႉ မိူင်းရတ်ႉသျႃးသေ သိုၵ်းၶႄႇၼႆႉသမ်ႉ တီႉၺွပ်းလႆႈၼႂ်းၼႃႈလိၼ်မိူင်းယူႇၶရဵၼ်းၵုမ်းၵမ် ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈၼေႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ၼႆၶႃႈဢေႃႈ တွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ သင်ဝႃႈပႆႇလႆႈသျႄးၵေႃႈ ၸွႆႈသျႄးပၼ်ပႃးၶႃႈၼႃႈ တီႈတၢင်းၾဵတ်ႉသ်ပုၵ်ႉလၢႆႉႁဝ်းၶႃႈလႄႈ တီႈတၢင်းတိၵ်ႉတွၵ်ႉၼႆၶႃႈဢေႃႈ။ သိုပ်ႇသေၼၼ်ႉၵေႃႈ တေမီးၶၢဝ်ႇငၢဝ်းလၢၵ်ႇလၢႆးမႃးထႅင်ႈယူႇ မိူၼ်ၼင်ႇတီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇဝၢႆးဝၼ်းၶႃႈၼေႃႈ ၶၢဝ်ႇႁုပ်ႈၵၢင်ဝၼ်း လႄႈ ဢိၵ်ႇပႃးၶၢဝ်ႇ FM ရေႇတီႇယူဝ်ႇ ယဝ်ႉၵေႃႈ ၼႂ်းဝႅပ်ႉသၢႆႉ ၽၢႆႇလိၵ်ႈတႆး လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၸိူဝ်းၼႆႉၶႃႈၼေႃႈ။ ဢၼ်ၶၢဝ်ႇတီႈပႆႇလႆႈလၢတ်ႈၵႂႃႇသေ ႁၢင်ႈႁႅၼ်းဝႆႉၵေႃႈ တိုၵ်ႉမီးယူႇလႄႈ ၶႅၼ်းတေႃႈပႂ်ႉပၼ်ႁႅင်း ႁပ်ႉငိၼ်းထွမ်ႇလူဢၢၼ်ႇထႅင်ႈသေၵမ်းၼႆၶႃႈဢေႃႈ။ တွၼ်ႈၶႃႈႁဝ်း ယိင်းငိုၼ်းႁွမ်တႄႉၵေႃႈ မီးၼင်ႇၼႆၼႆၶႃႈ။ ပေႃးၸိူင်ႉၼၼ် ယၢမ်းတေႃႈလဵဝ်ၵေႃႈ တေလူဢၢၼ်ႇတီႈပီႈၼွင်ႉႁဝ်းၶႃႈ တုင်းတၵ်ႉမႃးဢိတ်းဢွတ်းၼႆၶႃႈၼေႃႈ။ မၢင်ၸိူဝ်းၵေႃႈလၢတ်ႈဝႃႈ ႁဵတ်းသင်ဢမ်ႇဢၢၼ်ႇၶွမ်းမႅၼ်ႉၼႆၶႃႈဝႃႈၼႃႇ။ ဢေႃႈၶႃႈ ပေႃးၸိူင်ႉၼၼ် မႃးတူၺ်းၸွမ်းၵၼ် တီႈတၢင်း မိူဝ်ႈၼႆႉတႄႉ တေမီးတၢင်းတိၵ်ႉတွၵ်ႉၵူၺ်းၼႆၶႃႈၼေႃႈ။ တီႈတၢင်းၾဵတ်ႉသ်ပုၵ်ႉလၢႆႉ လႄႈ တၢင်းယူႇထုပ်ႉႁဝ်းၶႃႈတႄႉၵေႃႈ ဢမ်ႇႁၼ်တၵ်ႉမႃးၼႆၶႃႈဢေႃႈ။ ၵႂႃႇတူၺ်းၸွမ်းၵၼ် တီႈတၢင်းတိၵ်ႉတွၵ်ႉသေၵွၼ်ႇၼႆၶႃႈ။ ဢမ်ႇလူဝ်ႇၵူၼ်းလၢတ်ႈၸွႆႈၶၢဝ်ႇထႅင်ႈၶႃႈႁႃႉၼႆၶႃႈဝႃႈ။ ဢေႃႈ တေႃႈလဵဝ်တႄႉၵေႃႈ ဢမ်ႇပႆႇလူဝ်ႇၶႃႈၼေႃႈ။ သင်ဝႃႈ ပိုၼ်ၽၢဝ်ႇႁပ်ႉၽူႈႁပ်ႉၵၢၼ်မႃးၼႆ တီႈၼႂ်းပဵတ်ႉႁဝ်းၶႃႈ ၸိူဝ်းၼႆႉ တေတႅမ်ႈတၢင်ႇပၼ်ယူႇၼႆၶႃႈဢေႃႈ။ တေႃႈလဵဝ်တႄႉၵေႃႈ တိုၵ်ႉၵုမ်ႇထူၼ်ႈယူႇၼႆၶႃႈၼေႃႈ။ ပေႃးဝႃႈလူဝ်ႇမႃးဝႆႉၼႆၵေႃႈ တေပိုၼ်ၽၢဝ်ႇပဵၼ်တၢင်းၵၢၼ်ယူႇၼႆၶႃႈၼေႃႈ။ ယိၼ်းၸူမ်းတီႈလၢတ်ႈမႃးၶႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇ သင်ဝႃႈႁဝ်းၶႃႈလူင်ႉလႅၼ်ႇဝႆႉသေမဵဝ်းမဵဝ်းၶႃႈၼေႃႈ ၼႃႈၵၢၼ်တၢင်းငၢၼ်း ဢမ်ႇဝႃႈသေလွင်ႈလွင်ႈၼႆၸိုင် ၶႂ်ႈမႃးဢွၵ်ႇလၢႆးၵၢၼ်ၸွမ်း ၶႂ်ႈမႃးပိုၼ်ၽႄႈတၢင်းႁူႉတၢင်းႁၼ်ပၼ်ပီႈၼွင်ႉႁဝ်းၶႃႈ ၸိူဝ်းထွမ်ႇငိၼ်းၸိူင်ႉၼၼ်တႄႉၵေႃႈ လႆႈယူႇမိူၼ်ၵၼ်ၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ႁႂ်ႈယုမ်ႉသေလၢတ်ႈၼႆၶႃႈၼေႃႈ မၢင်ပွၵ်ႈၵေႃႈ တေဢမ်ႇတၼ်းယုမ်ႉၼႆၶႃႈ။ ယဝ်ႉၵေႃႈ ဢၼ်ပီႈၼွင်ႉႁဝ်းၶႃႈ ၵႆႉတၵ်ႉမႃးသမ်ႉ ဢမ်ႇ ႁဵတ်းသင်လႄႈ ဝၢႆႇတၢင်းၶၢင်ႈဢဝ်ၼႆၶႃႈၼေႃႈ။ ပေႃးယူႇတၢင်းတိၵ်ႉတွၵ်ႉသေတူၺ်း သမ်ႉလႆႈႁၼ်ၼႃႈမၼ်းတၢင်းၶၢင်ႈၵူၺ်းၼႆ ယွၼ်ႉဝႃႈမၼ်းမီးၶွမ်းဢၼ်ၼိုင်ႈလႄႈ ၾူၼ်းဢၼ်ၼိုင်ႈဝႆႉၼႆၶႃႈၼေႃႈ။ သုၼ်ႇယႂ်ႇပိူင်လူင်ၵေႃႈ တေယႅၵ်ႉတူၺ်းၶွမ်း ဢၼ်ယႂ်ႇ ဢၼ်တီႈတၢင်းၾဵတ်ႉသ်ပုၵ်ႉႁဝ်းၶႃႈလႄႈ တၢင်းယူႇထုပ်ႉႁဝ်းၶႃႈႁၼ်ၼႆၶႃႈဢေႃႈ။ တၢင်းတိၵ်ႉတွၵ်ႉတႄႉၵေႃႈ ယွၼ်ႉဝႃႈၸႂ်ႉၾူၼ်းဝႆႉလႄႈ ၵေႃႈလႆႈတမ်းဝႆႉတၢင်းၶၢင်ႈ ၵေႃႈလႆႈႁၼ်တၢင်းၶၢင်ႈၵူၺ်း။ မၢင်ၵမ်းၵေႃႈဝၢႆႇတူၺ်းယူႇၼႆၶႃႈ။ မၢင်ၵမ်းၵေႃႈတေတၼ်းယုမ်ႉ မၢင်ၵမ်းၵေႃႈဢမ်ႇတၼ်းယုမ်ႉၼႆၶႃႈၼေႃႈ။ ၵေႃႈဢိင်ၼိူဝ်ၶၢဝ်ႇငၢဝ်းတီႈဢၼ်ႁဝ်းၶႃႈလၢတ်ႈၵႂႃႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယိၼ်းၸူမ်းၵူႈၵေႃႉတီႈတူင်ႉတၵ်ႉမႃးၶႃႈ။ ပေႃးၼၼ် ၸင်ႇၵွႆႈမႃးထူပ်းၵၼ်ထႅင်ႈၶိုၼ်း ၼႂ်းဝၼ်းမိူဝ်ႈၽုၵ်ႈ ၶၢဝ်းယၢမ်း 10 မူင်းတဵမ်ၵၢင်ၼႂ် ၶၢဝ်းယၢမ်းတၢင်းမိူင်းၸိုင်ႈထႆးၶႃႈဢေႃႈ။ မိူင်းတႆးႁဝ်းၶႃႈတႄႉၵေႃႈ တေပဵၼ် 9 မူင်းၶိုင်ႈၵၢင်ၼႂ် ပဵၼ်တီႈၼႂ်းတွၼ်ႈလၢႆးၵၢၼ်တၢင်းႁူႉၼမ်လႄႈတၢင်းႁၼ်ၵႂၢင်ႈၼႆၶႃႈၼေႃႈ။ ၶွပ်ႈၸႂ်ထိုင်ၵူႈၵေႃႉတီႈၶဝ်ႈမႃးႁပ်ႉငိၼ်းထွမ်ႇပၼ်ႁႅင်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယွၼ်းသူးပၼ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၽွင်းၶၢဝ်းသၢင်းၵႅၼ်ႇၼႆႉ ၼင်ႇႁိုဝ်တေဢမ်ႇမီးလွင်ႈလူတ်ႉၵႃးၽႃႇၵၼ်ၼၼ်ႉ ႁႂ်ႈဢွၼ်ၵၼ်ၾၢင်ႉၽွင်းႁေႃႈလူတ်ႉႁေႃႈၵႃးသေၵမ်း။ သင်ဝႃႈမီးလွင်ႈၽႃႇၺႃးတုမ်ႉတိူဝ်ႉၵၼ်ၵေႃႈ တႃႇတေၸၢင်ႈၸွႆႈထႅမ်သၢႆၸႂ်ၶိုတ်းတၼ်းလႆႈၼၼ်ႉ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉသေၵမ်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။